ၵေႃႈၶႂ်ႈယူႇလီၶႃႈ။ ၼႆႉၵေႃႈ ယဝ်ႉ သဵင်ၼမ်ႉပႆႇၶႂ်ႈတဵမ်ၼၼ်ႉၼႃႇ၊ ၼမ်ႉသဵင်ၼမ်ႉပႆႇၶႂ်ႈတဵမ်ၶႃႈၼႃႇ။ ၼႆႉၵေႃႈလႆႈ မၼ်းလိူဝ်ထူၼ်ႈလိူဝ်လႆႈၼႆၵေႃႈ ၶႂ်ႈမႃးလၢတ်ႈၼႆၼႆႉၵႃႈ ပီႈၼွင်ႉၶႃႈၼေႃႈ။ ၶႂ်ႈမႃးလၢတ်ႈၼႄ ပီႈၼွင်ႉႁဝ်းၼႆႉ ဢၼ်ပီႈၼွင်ႉႁဝ်းၶႃႈ ႁၼ်ယူႇၼႂ်းၶလိပ်ႉ ငဝ်းတူင်ႉ ဢၼ် မႄႈၵႃႉၵူၼ်းၶၢႆ ဢၼ်လႆႈထၢႆႇႁုပ်ႈႁၢင်ႈ သိုၵ်း SSPP ၶူဝ်းၶဵဝ် ဢၼ်ၼၼ်ႉ မိူဝ်းယဝ်ႉ ဢမ်ႇယူႇလႆႈယဝ်ႉ မိူဝ်းဝၢၼ်ႈႁႆးယဝ်ႉ ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈၵေႃႈ လႆႈႁၼ်ၵၼ်ယဝ်ႉ ၵူႈၵေႃႉၵူၼ်းၼေႃႈ။ ၵမ်းၼႆႉ မၼ်းဢမ်ႇလႆႈၶႃႈ ပီႈၼွင်ႉၶႃႈၼႃႇ၊ ၵၢၼ်ၸိူင်ႉၼႆ မၼ်းဢမ်ႇလႆႈ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၶွမ်ႇမိဝ်ႇၼိတ်ႉၶႃႈ ပီႈၼွင်ႉၶႃႈ။ မၼ်းဢမ်ႇလႆႈၶႃႈ ပီႈၼွင်ႉၶႃႈ။ ပီႈၼွင်ႉၵူၼ်းမိူင်းတႆးႁဝ်း ၽၢင်ႉသတိၵၼ်ၼမ်ၼမ်။ မၼ်းဢမ်ႇလႆႈၶႃႈ ၶွမ်ႇမိဝ်ႇၼိတ်ႉၼႆႉ မၼ်းဢမ်ႇမိူၼ်တီႇမူဝ်ႇၶရေႇသီႇ။ ႁဝ်းမႃးထၢမ်မႃး ၵၢင်ၸႂ်မီးၸိူင်ႉႁိုဝ်ၼိူဝ်တပ်ႉၸုမ်းႁဝ်း ႁဝ်းမႃးၼႆႉထႅင်ႈၼႆ ပီႈၼွင်ႉႁဝ်း ဝူၼ်ႉလႆႈလူး။ တေမႃးထၢမ်ႁႅင်း ဢၼ်ပိူၼ်ႈလၢတ်ႈၼၼ်ႉၵေႃႈ ႁူႉတီႈပေႇတီႈပွင်ႇမၼ်းၼႃႇ ပီႈၼွင်ႉမိူင်းတႆးႁဝ်းၵၼ်ၼေႃႈ။ ၼႆႉၼႃႇ ပီႈၼွင်ႉၶႃႈ မၼ်းဝႆႉ ၵူၼ်းၸိူဝ်းၼႆႉ ႁူႉၸိူဝ်ႉႁူႉၸၢတ်ႈၶိူဝ်းမၼ်းၶိုၼ်းလႄႈ ပီႈၼွင်ႉၶႃႈ။ တီႈတႄႉၼႃႇ ဢၼ်မႄႈပီႈၼၢင်း ဢၼ်ၵႃႉ မႄႈၵႃႉၶၢႆၼၼ်ႉ ၶဝ်ၵေႃႈ ဢမ်ႇလႆႈႁဵတ်းသင် ႁူႉၶႃႈယၢင်ႇလူး ထၢႆႇလူင်းၼိူဝ်ဢွၼ်ႇလၢႆးဝႃႈ မိူဝ်းယဝ်ႉ ဢမ်ႇယူႇလႆႈယဝ်ႉ ၶႄႈၼၼ်ႉဢေႇ။ မၼ်းထွႆတႄႉႁိုဝ် ဢမ်ႇထွႆတႄႉၵေႃႈ ဢမ်ႇႁူႉ ၼႆၵေႃႈ ၽၢမ်းတႃၵူၼ်းမိူင်းႁိုဝ် ၼႆၵေႃႈ ဝႃႈလႆႈၼႃႇ ပီႈၼွင်ႉၼေႃႈ။ ႁဵတ်းၼႆ သမ်ႉမႃးလမ်းတီႉယွပ်းဢဝ်ပိူၼ်ႈ မႃးပေႃႉမႃးၸႅတ်ႈထၢမ်မၼ်းထႅင်ႈ။ ၸွမ်းၼင်ႇၵၢင်ၸႂ်ပီႈၼွင်ႉၼၼ်ႉ ၶႂ်ႈမီးၸိူင်ႉႁိုဝ် ၼိူဝ်တပ်ႉၸုမ်းႁဝ်း ၼႃႇ ပီႈၼွင်ႉႁဝ်းၶႃႈၼႃႇ ၶူဝ်းၶဵဝ် ၵေႃႈႁူႉလူး ႁဵတ်းသင်ၽၢၼ်ႇမႃး ပူၼ်ႉမႃး ဢီႈသင်လၢႆလၢႆၼႆ လီႁူႉတူဝ်လူး ၼေႃႈ လီႁူႉတူဝ်လူးၼႆ ၸွမ်းႁူႉတူဝ် ၸင်ႇလၢတ်ႈဢဝ်ဝႃႈၼႃႇ ပီႈၼွင်ႉၵူၼ်းမိူင်းတႆးၶႃႈၼေႃႈ။ ႁဵတ်းသင်လၢႆလၢႆ ႁဵတ်းသင်လၢႆလၢႆ ၽၢၼ်ႇမႃး ၵႂႃႇပူၼ်ႉမႃး တေႃႇႁၢၼ်ႉယၢမ်းလဵဝ်လႄႈ ဢၼ်တေႁဵတ်းၵႂႃႇတၢင်းၼႃႈၼႆႉ တေမီးထႅင်ႈတင်းၼမ် သိုၵ်းၶူဝ်းၶဵဝ် ၵၢၼ်ႁဵတ်းၼၼ်ႉ မၼ်းတီႈသင်ႇ မၼ်းလၢတ်ႈ မၼ်းတႅၼ်းတၢင်သူပ်းတၢင်ၵႂၢမ်းလႆႈၼႃႇ ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ဢၼ်ၶဝ်ႁဵတ်းၼၼ်ႉ ပီႈၼွင်ႉႁဝ်းဝူၼ်ႉတူၺ်းလူး တွင်း ၵွပ်ႈပိူဝ်ႈဝႃႈ ၵူၼ်းမိူင်း တီႈထၢႆႇၶိုၼ်ႈၼိူဝ်ဢွၼ်ႇလၢႆးၼၼ်ႉၼႆၵေႃႈ လီၸွမ်းတူၺ်း ၶဝ်ႁဵတ်းသင် ၵွပ်ႈပိူဝ်ႈၶဝ်ထၢႆႇ ၸွမ်းၼင်ႇ ၵေႃႇမတီႇ ငဝ်ႈငုၼ်းဝၢၼ်ႈႁႆးၵေႃႈ လီလႆႈထတ်းသၢင်တူၺ်းဝႃႈ ဢပျတ်ႈတူဝ်ၼၼ်ႉ ပႆႇယဝ်ႉ သမ်ႉမႃးထႅင်ႈ မိူၼ်ၼင်ႇပိူၼ်ႈတဵင်တႄႉၼႃႇ တဵင်ယဝ်ႉတဵင်ထႅင်ႈ တဵင်ယဝ်ႉတဵင်ထႅင်ႈ ထၢပ်ႈယဝ်ႉထၢပ်ႈထႅင်ႈ ထၢပ်ႈသႂ်ႇၼႆၵေႃႈ ဢမ်ႇၵိုတ်းဢမ်ႇလိုဝ်ႈလႆႈပွၵ်ႈၼႃႇ ပီႈၼွင်ႉ။ ၵမ်းမတ်ႉၵေႃႉၼၼ်ႉ ၵမ်းမတ်ႉမႄႈယိင်း ၵမ်းမတ်ႉပူႇၵႄႇ ၵမ်းမတ်ႉပူႇၵၢင်ႉ ၵမ်းႁဵတ်းၼၼ်ႁဵတ်းၼႆ တိၵ်းတိၵ်းၼႆ ထၢပ်ႈသႂ်ႇၼႆ တိၵ်းတိၵ်းၼႆ သမ်ႉဝႃႈႁႂ်ႈၵူၼ်းမိူင်းဢႃႉ ယႃႇပေၸပ်းၽၢၵ်ႇလႄႈ ႁႂ်ႈမၼ်းၼႆ ယႃႇပေၸပ်းၽၢၵ်ႇလႄႈ ထၢပ်ႈသႂ်ႇဢၼ်ၼိုင်ႈ သင်ၸိူဝ်ႉဝႃႈ သၵ်ႉၶူဝ်း ၽိုၼ်ၼမ်ႉပႆႇတၼ်းႁႅင်ႈ ၽိုၼ်ပေႃးယမ်ႉထႅင်ႈယဝ်ႉ၊ ၽိုၼ်ၼမ်ႉပႆႇတၼ်းႁႅင်ႈ ၽိုၼ်ပေႃးယမ်ႉထႅင်ႈယဝ်ႉ ၼၼ်ႉၼႃႇ။ ႁဵတ်းၽိတ်းထႅင်ႈယဝ်ႉ ႁဵတ်းၽိတ်းထႅင်ႈ ပိူင်ႈယဝ်ႉပိူင်ႈထႅင်ႈ ပိူင်ႈယဝ်ႉပိူင်ႈထႅင်ႈ ၵိူင်း ၵိူင်းထႅင်ႈၼႆ တီႈၼိူဝ်ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼႆႉ သမ်ႉပႆႇႁူႉတူဝ်။ ဢၼ်ပဵၼ်ၵေႃႇမတီႇၶွင်ၵူၼ်းလူင်ဝၢၼ်ႈႁႆးၼႆႉၵေႃႈ ၶၢဝ်ႇၸိူဝ်းၼႆႉ ထိုင်ႁိုဝ်ဝႃႈလႃႈ ၶဝ်ဢမ်ႇလႆႈတူၺ်းၶလိပ်ႉ ၼိူဝ်ဢွၼ်ႇလၢႆးႁိုဝ် ႁႅင်းၶဝ်ဢမ်ႇၸႅတ်ႈၸႄးတူၺ်းၶိုၼ်းဢေႃႈၼႆ။ လုၵ်ႈသိုၵ်း ၵေႃႉသိုၵ်းၵေႃႉႁၢၼ် ဢမ်ႇၼၼ်ၵေႃႈ ၸဝ်ႈၸႄႈဝဵင်း ၸဝ်ႈၸႄႈမိူင်းၶဝ် ၵႂႃႇႁဵတ်းၼိူဝ်ၵူၼ်းမိူင်းတႄႉႁႃႉ။ သူင်ႇသၢႆၶၢဝ်ႇမႃးသိုပ်ႇတူၺ်းလႄႈ ၶဝ်ႁဵတ်းၼိူဝ်ပေႃႈမႄႈၵူၼ်းမိူင်းတႆးႁဝ်းတႄႉႁႃႉ။ ဢမ်ႇၼၼ်ၵေႃႈ ၵူၼ်းမိူင်းၼႆႉ ၸၢၼ်ႈၸင်းၸုမ်းႁဝ်း ယႂ်ႇၼမ်ႁႃႉ။ လႄႈၶဝ်ၸၢၼ်ႈၸင်းၸုမ်းႁဝ်းၼႆႉ ၵွပ်ႈသင် ၵွပ်ႈသင်ၵူၼ်းမိူင်းတႆး ၸင်ႇၸၢၼ်ႈၸင်းၸုမ်းႁဝ်း ၵမ်ႈပႃႈၼမ် ပေႃးတူၺ်းၼိူဝ်ဢွၼ်ႇလၢႆး ၵွပ်ႈပိူဝ်ႈသင်ဢေႃႈၼႆ ၶိုၼ်းထၢမ်တူၺ်းတူဝ်ၸဝ်ႈၵဝ်ႇ ၶိုၼ်းၸွၼ်ႉတူၺ်းတီႈတူဝ်ၸဝ်ႈၵဝ်ႇၶိုၼ်းလႄႈ တပ်ႉၸုမ်းတူဝ်ၸဝ်ႈၵဝ်ႇၶိုၼ်းလႄႈ ဢၼ်ပဵၼ်ၸဝ်ႈပၢင်ႇၾႃႉ ၵေႃႇမတီႇၶဝ်ၸိူဝ်းပုၼ်ႉ ပေႃးဝႃႈယွမ်းႁပ်ႉၸွမ်းၼင်ႇ လုၵ်ႈၸဝ်ႈ လုၵ်ႈ ၵေႃႉသိုၵ်းၵေႃႉႁၢၼ်ၶဝ် ၸဝ်ႈၸႄႈဝဵင်း ၸဝ်ႈၸႄႈမိူင်း ဢဝ်ႁဵတ်းၸွမ်းၼိူဝ်ၵူၼ်းမိူင်းၸိူဝ်းၼၼ်ႉၵေႃႈ ပွင်ႇဝႃႈ ၽူႈယႂ်ႇၵူၼ်းလူင်ဝၢၼ်ႈႁႆးၵေႃႈ လႆႈၸႂ်ၸွမ်း တီႉမတ်ႉၵူၼ်းလူင်လႄႈ ပေႃႉထုပ်ႉၵူၼ်းလူင်လႄႈ ၸႅတ်ႈၵူၼ်းဝၢၼ်ႈလႄႈ ၸႅတ်ႈၽူႈသိင်ႇဝဵဝ်ႇၵၢင်ႉလႄႈ မတ်ႉၼၢင်းယိင်းလႄႈ ၵႂႃႇယိုဝ်းၵူၼ်းတၢႆလႄႈ ၼႆၼႆႉ မၼ်းပွင်ႇဝႃႈ တသၢင်ႇဢမိင်ႉပၼ်ၼိူဝ်လူင်းမႃး ငဝ်ႈငုၼ်းဝၢၼ်ႈႁႆး ပီႈၼွင်ႉႁဝ်းၶႃႈၼေႃႈ ပဵၼ်ၸိူင်ႉၼၼ်။ ၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဝႃႈၼၼ်ၼၼ်ႉ ၵွပ်ႈပိူဝ်ႈၼၼ်လႄႈ ပၼ်ႁႃမၼ်းၼႆႉ မၼ်းတေတိုၵ်ႉပဵၼ်လိူၼ်သွင်လိူၼ်ၼႃႇ ပဵၼ်မႃးတၢင်းႁိုင်ၼႃႇ တၢင်းႁိုင်ၼႆႉ ပီႈၼွင်ႉၼႃႇ ႁဵတ်းသင်ဢမ်ႇၵေႇလိတ်ႈ ယႃႇဝႃႈတေၵေႇလိတ်ႈဢၼ်ၼႆႉ ၼိုင်ႈၶႅၼ်းႁဵတ်းသႂ်ႇၼိူဝ်ၵူၼ်းမိူင်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇတိၵ်းတိၵ်း တၼ်းတီႈဝႃႈၵေႇလိတ်ႈၵႂႃႇလႄႈ ၵေႇလိတ်ႈၵႂႃႇ ၵေႇလိတ်ႈၵႂႃႇ ပေႃးပဵၼ်မၢၼ်ႈၵႂႃႇၵေႃႈတွင်းပၢၼ်ႇ ပေႃးပဵၼ်ၵူဝ်းၵၢင်ႉၵေႃႈတွင်းပၢၼ်ႇ ပေႃးပဵၼ် TNLA ၵေႃႈတွင်းပၢၼ်ႇ ပေႃးပဵၼ်ၵူၼ်းမိူင်းတႆးႁဝ်း ၶိူဝ်းတႆးႁဝ်းသမ်ႉ ႁႂ်ႈၵူၼ်းၶိူဝ်းတႆးၵေႃႈတွင်းပၢၼ်ႇၶဝ် ထႅမ်တွင်းပၢၼ်ႇ သမ်ႉလႆႈတွင်းပၢၼ်ႇ လႆႈၶွၼ်ႉ လႆႈၶွၼ်ႉမႃးၸွမ်းထႅင်ႈၼႆၼၼ်ႉၼႃႇ ပီႈၼွင်ႉႁဝ်းၶႃႈၼႃႇ။ ၸိူဝ်ႉၶိူဝ်း ဢၼ်ၼႆႉ ၸိူဝ်းၼႆႉ လီလႆႈဝူၼ်ႉတူၺ်းၼႃႇ သိုၵ်းၶူဝ်းၶဵဝ်လႄႈ ၵေႃႇမတီႇၶူဝ်းၶဵဝ်ၵၼ်တင်းသဵင်ႈ တုၵ်ႉတႃႇၵူၼ်းမိူင်းတူဝ်ၸဝ်ႈၵဝ်ႇၼႆႉ သမ်ႉဝႆႉမိူၼ်ၼင်ႇၸိူဝ်ႉ ဝႆႉမိူၼ်ၼင်ႇ ဢမ်ႇၸႂ်ႈၸိူဝ်ႉၸႂ်ႈၶိူဝ်းတူဝ်ၸဝ်ႈၵဝ်ႇ ၸႂ်ႈၶိူဝ်းတူဝ်ၸဝ်ႈ ႁဵတ်းၵႃႈဝႃႈၵႃႈပဵၼ် ၵႃႈပွင်ႇၵႃႈပဵၼ် ၶႂ်ႈပေႃႉပေႃႉ ၶႂ်ႈထုပ်ႉထုပ်ႉ ၶႂ်ႈထႃႉထႃႉ ၶႂ်ႈလႃႇလႃႇ ၶႂ်ႈၵႂႃႇလႆႈလႆႈ ၶႂ်ႈပၢႆႈပၢႆႈ ဝၢၼ်ႈၶႂ်ႈႁၢမ်းႁၢမ်း ႁဵတ်းၼႆ ပွႆႇၵႂႃႇတိၵ်းတိၵ်းၼႆ ဝူၼ်ႉတူၺ်းလီလူး။ ဢၼ်ၼႆႉ လီလႆႈထတ်းသၢင်သေ ၵေႇလိတ်ႈပၼ်ႁႃ ပျႃႉသၼႃႇၵႂႃႇ ၼႂ်းတၢင်းပွတ်းႁွင်ႇၼၼ်ႉ ႁႂ်ႈၵူၼ်းမိူင်းၸၢၼ်ၸၢင်း ၵူၼ်းမိူင်းၵေႃႈ တိုၼ်းၸၢင်ႈႁိုဝ်ၸၢၼ်ၸၢင်း ပေႃးဢဝ်လူင်ၸုင်ယေးလႄႈ တၢင်းပွတ်းႁွင်ႇတင်းသဵင်ႈလႄႈ ၵူၼ်းၶိူဝ်းတႆးႁဝ်းၶႃႈတင်းသဵင်ႈ ဢၼ်တီႈယူႇတၢင်းပွတ်းႁွင်ႇၼၼ်ႉ ဢဝ်ႁူမ်ႇလူမ်ႈပၼ်ၶဝ် ၽႂ်လႆႈၸိူဝ်ႉလႆႈၶိူဝ်းလႆႈမႃး ၶိၼ်ၼႆႉတဵၵ်းတဵင် ၼိူဝ်ၸိူဝ်ႉၶိူဝ်းၸၢတ်ႈတႆးႁဝ်းၼၼ်ႉ တိုၼ်းတဵမ်လႆႈ ၸိူဝ်ႉၶိူဝ်းတႆးတိုၼ်းတဵမ်လႆႈ ၶူဝ်းၶဵဝ်တေလႆႈဢဝ်လူင်ၸုင်ယေးတဵမ်ထူၼ်ႈၼႆ ၸၢၼ် သိုဝ်ႉဢဝ်ငိုၼ်းပဵၼ်မိုၼ်ႇပဵၼ်သႅၼ်ၼႆ ၸၢၼ်ႁဝ်းလႄႈ ၵူၼ်းမိူင်းၸၢၼ်ၶူဝ်းၶဵဝ်လႄႈၼႆၵေႃႈ မၼ်းၸၢင်ႈႁိုဝ်ၵႂႃႇၸၢၼ်ၸၢင်းၵၼ်လႆႈ ပီႈၼွင်ႉႁဝ်းၶႃႈၼႃႇ။ ၼႆႉယႃႇပေဝႃႈငိုၼ်းသိုဝ်ႉၸၢၼ်ၸၢင်းဢႃႈ ပီႈၼွင်ႉႁဝ်းၶႃႈၼႃႇ။ ၼႆႉ ပေႃးလႆႈယိၼ်းၸိုဝ်ႈယိၼ်းသိူဝ် သိုၵ်းၶူဝ်းၶဵဝ်မႃးၼႆ ၼႃႇၽိူဝ်ႉၼႃႇၽီမႃးထႅင်ႈဢႃႈ ပီႈၼွင်ႉႁဝ်းၶႃႈ။ ၽိူဝ်ႉၽီမႃးၼႆႉ မၼ်းသြႃႇတႆးႁဝ်းၶႃႈလိူင်ႇၼႃႇ ၵူႈဝၢၼ်ႈမီး သြႃႇလိုပ်ႈႁေႃႈ သြႃႇၼမ်ႉလိပ်းဝႃႈ သြႃႇၼမ်ႉမၼ်းဝႃႈ သြႃႇဢၼ်ဢီႈသင်ယိူဝ်း တဵမ်ထူၼ်ႈမၼ်းမူတ်း။ ၼႂ်းမိူင်းထႆးၼႆႉၵေႃႈ မီးထႅင်ႈ သြႃႇလိုပ်ႈၽိူဝ်ႉလိုပ်ႈၽီ ပီႈၼွင်ႉၶႃႈ။ ပေႃးဝႃႈၼႃႇ ၶူဝ်းၶဵဝ်မႃးၼႆ ၵူၼ်းမိူင်းဢမ်ႇၸၢင်ႈႁိုဝ်ၵႂႃႇလိုပ်ႈၵႂႃႇလႆႈ ဢမ်ႇၸၢင်ႈတိူင်ႇပၢင်ႇၵေႃႈလႆႈ ၵႂႃႇ ၸႅင်ႈၶႂၢမ်း တၢင်ႇဢမူႉ ၽဵတ်းဢမူႉ တီႈလႂ် ပီႈၼွင်ႉၶႃႈ။ ပေႃးၶဝ်ႁဵတ်းယဝ်ႉၵေႃႈ ၶဝ်သမ်ႉဝႃႈ မႃးမတ်ႉၵႂႃႇ ႁွင်ႉၵႂႃႇ ၵႃႈၼၼ်ႉၵႃႈၼႆႉ ႁဝ်းတေသူင်ႇဢဝ်ဝၢၼ်ႈႁႆး ၶီႇၵႃးၵႂႃႇ မၼ်းၶႂ်ႈယူဝ်း မၼ်းလၵ်ႉပၢႆႈ ႁဝ်းယိုဝ်းတၢႆၵႂႃႇပႆႁႄ ႁဵတ်းၼႆႁဵတ်းၼႃႇ ပီႈၼွင်ႉၶႃႈ။ ၸိူင်ႉၼႆၼႃႇ မၼ်းၵိူတ်ႇၶိုၼ်ႈ ၸိူင်ႉၼႆ မၼ်းထႃႈလီလႆႈငၢႆႈငၢႆႈ ပဵၼ်ၶိုၼ်ႈလူး ပီႈၼွင်ႉၵူၼ်းမိူင်းတႆးႁဝ်း။ ၵၢၼ်ဢဝ်ၵၼ်တၢႆၼႆႉ ပီႈၼွင်ႉဝႃႈ တၢင်းထႆးပိူၼ်ႈၵေႃႈမီး ၶႃႈတတ်းတွၼ်းၼႆႉၼႃႇ ပီႈၼွင်ႉၶႃႈၼႃႇ ၶႃႈတတ်းတွၼ်းၼႆႉၼႃႇ။ ပေႃးဢဝ်မၼ်းတၢႆပႆယဝ်ႉၼႆၵေႃႈ ၸႃႉသူင်ႇၶဝ် 7 ဝၼ်းႁႆးၵေႃႈလႆႈ ဢၢႆႈၵေႃႉၼၼ်ႉ မၼ်းတေၵႂႃႇပဵၼ်ဢမူႉ တေၵႂႃႇလၢတ်ႈၼႄ ငဝ်ႈငုၼ်းပႃႇတီႇမၢၼ်ႈႁႆး ၼႂ်းသၢၼ် ၼႂ်းၸၼ်ႉလုမ်းၼႆႉလႄႈ ႁိုဝ်ၵေႃႈလႆႈ ၶႄႉၵႅင်ႈဢွၵ်ႇၵႂႃႇ ၵႃႈဝၢင်းတၢင်းဝႃႈ မၼ်းၵႂႃႇယူဝ်းၼႆႉ မၼ်းလူင်းၵႂႃႇယူဝ်း ႁႂ်ႈမၼ်းလၵ်ႉပၢႆႈ မၼ်းလႅၼ်ႈ မၼ်းလႅၼ်ႈၵူၼ်းႁဝ်းၵေႃႈ ယိုဝ်း မႅၼ်ႈတီႈလမ် တီႈယမ်မၼ်းပႆႇလႆႈ မၼ်း ႁဝ်းဢမ်ႇတင်ႈၸႂ်ၶႂ်ႈယိုဝ်းမၼ်းတၢႆၵေႃႈၼႆႉ ၼႆႉပိူၼ်ႈဝႃႈ ၶႃႈတတ်းတွၼ်းၼႆႉ ပီႈၼွင်ႉၼႃႇ ၶႃႈတတ်းတွၼ်းပႅတ်ႈ။ တီႈတႄႉလႄႈ ႁဝ်းဢၢင်ႈဢဝ်သူင်ႇတီႈဝၢၼ်ႈႁႆးၵေႃႈဝႃႈ ႁဝ်းတေဢဝ်မိူဝ်းၽႅတ်ႈဢမူႉတီႈဝၢၼ်ႈႁႆး လီၸႃႉ ႁဝ်းတေၽႅတ်ႈဢမူႉဝၢၼ်ႈႁႆး ႁဝ်းတေဢဝ်တူၵ်းထွင်ႇဝၢၼ်ႈႁႆးၼႆႉ လဝၢင်ႇၵၢၼ်ႁဝ်းၵေႃႈဢဝ်မိူဝ်း ႁဝ်းတေမိူဝ်းပၼ်တီႈဝၢၼ်ႈႁႆးၼႆႉ ၶီႇၵႃးဝႃႈ မၼ်းၶႂ်ႈယူဝ်းၶႂ်ႈၶီႇဝႃႈၼႆ ႁဝ်းၵေႃႈဢဝ်လူင်းၵႂႃႇၶီႇၵႂႃႇယူဝ်းပၼ်ၼႆ မၼ်းလၵ်ႉပၢႆႈ မၼ်းလႅၼ်ႈ မၼ်းလႅၼ်ႈၵႃႈၼႆႉ သိုၵ်းႁဝ်းၵေႃႈလႆႈယိုဝ်း ၺႃးတိူဝ်ႉမၼ်းတီႈယမ်ၵူၺ်းၼႃႇ လႆႈၸေႇတၼႃႇ တင်ႈၸႂ်ယိုဝ်းတၢႆၵေႃႈ ၵူၺ်းၼႃႇ မၼ်းမႅၼ်ႈတီႈယမ်မၼ်းၼႆ ၼႆၼႃႇ ပီႈၼွင်ႉႁဝ်းၶႃႈ။ ၵမ်းၼႆႉၵေႃႈ ႁဵတ်းၼႆၸိူင်ႉၼႆ ပေႃးဝႃႈၼၼ်မႃးၵေႃႈ ဢဝ်ငိုၼ်းမႃးသၢၵ်ႈပၼ် သွင်ႇမၼ်းၼႆ 20 သႅၼ်ၼႆႉ 10 သႅၼ်ၼႆႉၼႃႇ တၢၼ်ႇၽူႈၵူၼ်းၼိုင်ႈတႆးႁဝ်းၼႆႉ မၼ်းၵေႃႈၼၼ်ႉၼႆၼႃႇ ပီႈၼွင်ႉ။ ၵေႃႈပိူၼ်ႈၸိူဝ်ႉၶိူဝ်းပိူၼ်ႈ ပိူၼ်ႈႁူႉမူတ်းယဝ်ႉလူး ဢေႃႈ တႆးသူႁဵတ်းၵၼ် မၼ်းၵေႃႈၼၼ်ႉၼေႃႈၼႆ ၸိူဝ်ႉၶိူဝ်းပိူၼ်ႈ ဢၼ်ပိူၼ်ႈၸႂ်ႈၸိူဝ်ႉၶိူဝ်းတႆးႁဝ်းၼၼ်ႉ ပိူၼ်ႈၵေႃႈႁူႉလူး။ ဢၢႆႈၵျေႃႇတႆးသူၼႆႉ ႁဵတ်းၸိူင်ႉၼၼ် မိူၼ်ၼင်ႇပလွင်ႁဝ်းမႃးႁဵတ်းမိူဝ်ႈလဵဝ် ႁဵတ်းၼႃႇ ထုၵ်ႇဝၼ်းပူႇၵၢင်ႉပူႇၵႄႇ ဢဝ်ငိုၼ်းမႃးယွၵ်ႇၵႃႈႁိုဝ်ဝႃႈ ဢဝ်ငိုၼ်းမႃးယွၵ်ႇၵႃႈႁိုဝ်။ တႃႇလွင်ႈၸဵပ်းၸႂ်ၼႆႉ ၶႃႈဝႃႈၼႃႇ ငိုၼ်း 20 သႅၼ်ၼၼ်ႉၵေႃႈ ၶႃႈၵေႃႈဢမ်ႇလႆႈ ၶႂ်ႈႁႂ်ႈဢၢႆႈၵူၼ်းၼၼ်ႉမႃးႁဵတ်းပူႇၵၢင်ႉၼႆႉ ႁႂ်ႈမၼ်းလႆႈဢၢပ်ႇလိူတ်ႈမိူၼ်ၼၼ်ၶိုၼ်းၼႃႇ ၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉ ပေႃးၶႂ်ႈႁဝ်းႁၢၼ်ႉၸႂ်တႄႉတႄႉဝႃႈၼႃႇ ဢၼ်တီႈသိုၵ်း TNLA ၶဝ်သၢမ်ၵေႃႉ မႃးၸႅတ်ႈပူႇၵၢင်ႉၼၼ်ႉ မႃးပေႃႉပၼ်ႁူဝ်ပိူၼ်ႈ မႃးဢၢပ်ႇလိူတ်ႈဢၢပ်ႇယၢင်ၵၼ်ၼၼ်ႉ ငိုၼ်းၼၼ်ႉၶႃႈဢမ်ႇဢဝ်။ ပေႃးၶႂ်ႈပဵၼ်လႆႈ ၵဝ်ၶႃႈၶႂ်ႈႁႂ်ႈၶဝ်ၼႃႇ မိူၼ်ၵဝ်ၶႃႈၼႆၵေႃႈ မၼ်းၸဵပ်းမွၵ်ႈၵႃႈႁိုဝ်ၼႆ ၶႂ်ႈပဵၼ်ၸိူင်ႉၼၼ်ၼႃႇ ပီႈၼွင်ႉၶဝ်ၶႃႈၼႃႇ။ ၶဝ်တေလႆႈႁူႉတူဝ်ငၢႆႈ ၶဝ်ႁဵတ်းၼိူဝ်ၵူၼ်းမိူင်းၼႆ ဢမ်ႇၸႂ်ႈဝႃႈ ဢဝ်ၵူၼ်းမိူင်းႁဝ်းၵႂႃႇၵေႃႈ ပိူၼ်ႈၵေႃႈငၢႆႈငၢႆႈ တႆးၼႆႉငၢႆႈငၢႆႈ ဢူဝ်ႈ တႆးၶဝ်ၵေႃႈ ပေႃးၶဝ်ႁဵတ်းၵၼ် ၶဝ်ငိုၼ်းပၼ်ႁေ ႁဝ်းၵေႃႈပေႃးႁဵတ်းတႆးႁေၵေႃႈလႆႈ ႁဝ်းၵေႃႈဢဝ်ငိုၼ်းပၼ်ၶဝ်ႁေ ဢဝ်ငိုၼ်းတၢင်ႇပၼ်ႁူဝ်ၶဝ်ႁေ တႆးသူၼိုင်ႈၼႆႉ ဢဝ်ငိုၼ်းသိုဝ်ႉၵေႃႈလႆႈ ဢဝ်ငိုၼ်းႁဵတ်းသင်ၵေႃႈလႆႈ ဢဝ်ငိုၼ်းႁႂ်ႈပိူၼ်ႈၵေႃႈဝႃႈၼၼ် ပိူၼ်ႈၵေႃႈထၢင်ႇလဵၵ်ႉႁဝ်းထႅင်ႈ သၢင်ႈၵိၼ်မႄႈႁဝ်းထႅင်ႈ ၵႂၢမ်းထႆးဝႃႈ တူထုၵ်ႇႁဝ်းထႅင်ႈ ၼႆၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ သိုၵ်းၶူဝ်းၶဵဝ်လႄႈ ၵေႃႇမတီႇဝၢၼ်ႈႁႆးႁဝ်းၶႃႈ ထတ်းသၢင်တူၺ်းလႄႈဝႃႈ လႆႈပူၼ်ႉပႅၼ်ၵႂႃႇ ၼိူဝ်ၸိူဝ်ႉၸၢတ်ႈၸိူင်ႉႁိုဝ် လႆႈပူၼ်ႉပႅၼ်ၼိူဝ်ၸိူဝ်ႉၶိူဝ်းၸိူင်ႉႁိုဝ် လႆႈပူၼ်ႉပႅၼ်ၼိူဝ်ၵူၼ်းမိူင်းၸိူင်ႉႁိုဝ် ဢၼ်ဝႃႈၼၼ်ႉ လႆႈႁဵတ်းသၢင်ႈမၼ်း လႆႈပဵၼ်ၸိူင်ႉႁိုဝ်ၼႆ ၵူၼ်းမိူင်းႁၢၼ်ႉၸႂ်ၸွမ်းႁႃႉ ၵူၼ်းမိူင်းဢမ်ႇႁၢၼ်ႉၸႂ်ၸွမ်းႁႃႉၼႆ လႆႈထတ်းသၢင် လႆႈႁဵတ်းသၢင်ႈၵႂႃႇ ပီႈၼွင်ႉၵၼ်ၼႃႇ။ ဢမ်ႇၸႂ်ႈလႆႈသူၸဝ်ႈလႆႈလပ်းႁူလပ်းတႃလႄႈ ဢဝ်ၸုမ်းႁဝ်းၵႂႃႇတိၵ်းတိၵ်း ပဵၼ်ႁိုဝ်ၵေႃႈယဝ်ႉ ၵူၼ်းမိူင်းၼႆတႄႉ ၼၼ်ႉတႄႉ သူၸဝ်ႈတွင်းၽၢၼ် ယႃႇႁႂ်ႈၵူၼ်းမိူင်းဝႃႈသူၸဝ်ႈ မၼ်းၵေႃႈႁၢမ်ႈလႆႈ ပီႈၼွင်ႉႁဝ်းၼႃႇ။ မၼ်းပဵၼ်သိတ်ႉထိၶွင်ၵူၼ်းမိူင်းၼႃႇ။ ၵွပ်ႈပိူဝ်ႈမၼ်းမၢၼ်ႇမႅၼ်ႈလႄႈ ပိူၼ်ႈၸင်ႇဝႃႈ မိူၼ်ၼင်ႇၼၢင်းယိင်းၼၼ်ႉၼႃႇ ပေႃးဝႃႈမၼ်းၵေႃႈလဵၼ်ႈလႅပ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 ်ႈ ၵူၼ်းၸၢႆးမၼ်း ႁူႉတူဝ်ၶိင်းမၼ်းၵမ်ႈမၢၼ်ႈလႄႈ လၢႆလၢႆ ႁူႉပီႈၼွင်ႉ မၢင်ၵေႃႉ ၽုင်တႅၵ်ႇၼႃႇ ၽုင်တႅၵ်ႇမၼ်းၼႃႇ ပီႈၼွင်ႉၼႃႇ မၼ်းၸႂ်ႈယိင်းတင်းမူတ်းၵေႃႈ ၵေႃႈလႆႈ ပေႃႈမႄႈမၼ်းၵေႃႈ ႁိူၺ်း ၼွင်ႉဢိူၺ်း မႂ်းတူၺ်းလီလီၼႃႇ ၵၢၼ်မဵဝ်းၼႆႉမႂ်း မၼ်းၸႂ်ႈၵၢၼ်လဵၼ်ႈလဵၼ်ႈၵူၺ်း ပေႃးဝႃႈႁဵတ်းႁဵတ်းလဵၼ်ႈၵႂၢမ်းမၢၼ်ႈမႃး မႂ်းမီးပေႃႈဢၢႆႈဢိူၺ်း ဢိူဝ်ႈ ႁဵတ်းၼႆ ပီႈၼွင်ႉႁဝ်း တူၺ်းလူး မိူၼ်ၵၼ်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ မိူၼ်ၵၼ်ၶႃႈ ၶိူဝ်းတႆးႁဝ်းၵေႃႈမိူၼ်ၵၼ် ႁႂ်ႈသိုၵ်းၶူဝ်းၶဵဝ်ၶဝ် ဝူၼ်ႉတူၺ်းလီလီၼႃႇ ဢၼ်ပိူၼ်ႈႁဵတ်းၼႂ်းၸိူဝ်ႉၶိူဝ်း ၼႂ်းၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ယူႇယၢမ်းလဵဝ်ၼႆႉၼႃႇ ၵေႃႈလႆႈတႆးဢွၼ်ႇဝႃႈ ယႃႇပေၸပ်းၽၢၵ်ႇ မၼ်းဝႃႈ ယႃႇၸပ်းၽၢၵ်ႇ တီႈလႃႈ ယႃႇၸပ်းၽၢၵ်ႇ ၵွပ်ႈပိူဝ်ႈမၼ်းႁဵတ်းႁႂ်ႈၽၢၵ်ႇမၼ်းၸပ်းလူး ပီႈၼွင်ႉၶႃႈ။ ပေႃးႁဝ်းမႃးတူၺ်းငဝ်းလၢႆး တူၺ်း ႁဝ်းမႃးႁႂ်ႈႁဝ်းႁၵ်ႉၼႆႉ ႁၵ်ႉလႆႈ။ ပေႃးႁၵ်ႉၶူဝ်းၶဵဝ်လႆႈဝႃႉ လႆႈပလွင် လႆႈတဢၢင်း ၼႆႉႁဝ်းၵေႃႈဝႃႈၼႃႇလူး။ ပေႃးႁၵ်ႉၶူဝ်းၶဵဝ်လႆႈဝႃႉ လႆႈပလွင် လႆႈတဢၢင်း၊ ပေႃးႁၵ်ႉၶူဝ်းၶဵဝ်လႆႈၼွၼ်းၸွမ်းပလွင်တဢၢင်း ဝႃႈ ပေႃးႁၵ်ႉၶူဝ်းၶဵဝ် လႆႈယူႇၸွမ်းပလွင်တဢၢင်းၶၢင် ၼႃႇ ပီႈၼွင်ႉၶႃႈ။ ပေႃးႁၵ်ႉၶူဝ်းၶဵဝ် လႆႈၸုပ်ႇၵႅမ်ႈပလွင်တဢၢင်းဝႃႉ ပီႈၼွင်ႉၶႃႈ ၼႆၼႃႇ မၼ်းတေႁိုဝ်။ ပေႃးႁၵ်ႉၶူဝ်းလၢႆးၵေႃႈ ႁွမ်ၵႅမ်ႈတႆး ၸႅတ်ႈၸႅတ်ႈၸၢင်ႇၸၢင်ႇ၊ ပေႃးႁၵ်ႉၶူဝ်းလၢႆးၵေႃႈ ၼွၼ်းၸွမ်းမၢဝ်ႇတႆး သၢဝ်တႆး ၸႅတ်ႈၸႅတ်ႈၸၢင်ႇၸၢင်ႇ၊ ပေႃးႁၵ်ႉၶူဝ်းလၢႆးၵေႃႈ ပဵၼ်ဢၼ် တႆးသူၺ်ႇပီႇ တႆးၸႅတ်ႈၸႅတ်ႈၸၢင်ႇၸၢင်ႇ မၼ်းလႆႈၵႂႃႇ ႁၵ်ႉၽႂ်ထႅင်ႈလူး ပီႈၼွင်ႉႁဝ်းၶႃႈ။ ၼႆႉ ပေႃးၶႃႈႁၵ်ႉၶူဝ်းၶဵဝ် မိူၼ်ၼင်ႇဝႃႈ ၵၼ်ႇတေႃး သိၼ်တေႃးထမ်း မိူၼ်ၼင်ႇမႄႈမၢႆႈၼၼ်ႉၼႃႇ ပီႈၼွင်ႉၶႃႈ ဢဝ်မႄႈလႆႈပႃးလုၵ်ႈၵၼ်ၼႃႇ။ ၼၼ်ႉၵေႃႈ မိူၼ်ၼင်ႇၽူႈယိင်းဢႃႉ မိူၼ်ပေႃႈမၢႆႈ ပေႃႈႁၢင်ႉၼႆၶႃႈ ပေႃႈႁၢင်ႉလိုၵ်ႉတိတ်ႉၼႆႉ ပီႈၼွင်ႉ လႆႈပေႃႈ ဢဝ်ၽူဝ်သမ်ႉလႆႈပႃးလုၵ်ႈမၼ်း ၼႆၼႃႇ ပီႈၼွင်ႉၶႃႈ။ ၼႆႉ ပေႃးၶႃႈႁၵ်ႉၶူဝ်းၶဵဝ် ႁဝ်းၵေႃႈလႆႈဝႃႈ ဝႃႈပိူၼ်ႈႁိုဝ် ပိူၼ်ႈဝႃႈပိူၼ်ႈပဵၼ်ၼိူဝ်ၸိူဝ်ႉၼိူဝ်ၶိူဝ်းၸိူင်ႉႁိုဝ် မိူဝ်ႈလဵဝ်ၼႆႉ ဝူၼ်ႉတူၺ်းလီလူး ပီႈၼွင်ႉၶႃႈ။ ပိူၼ်ႈဢဝ်လွင်ႈသဵၼ်ႈတၢင်းဝႆႉလီ ႁဵၼ်းမႃး ၶီႇၼဵၵ်းတဵၵ်းတဵင်ၼိူဝ်တႆးႁဝ်းၼႆႉ ပိူၼ်ႈမႃးၶီႇၼဵၵ်းၸိူဝ်ႉၶိူဝ်းတႆး ပိူၼ်ႈမႃးတဵၵ်းတဵင်ၽႅၼ်ႇလိၼ်တႆးႁဝ်းလူး ပိူၼ်ႈမႃးတဵၵ်းတဵင်ၽႅၼ်ႇလိၼ်တႆးႁဝ်း မႃးၶုတ်းမႃးဢဝ်သင်ဢီႈသင် ဢူႈၸႃႉၸႃႉ ၵူႈလွင်ႈလွင်ႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်း ဝူၼ်ႉလီလူး တေၵႂႃႇႁၵ်ႉၵၼ်လႆႈလႃႇ။ ၽႂ်ႁၵ်ႉႁၵ်ႉၵၼ်လႆႈလႄႈ ႁဝ်းၶႃႈမႃး ၽႂ်ၶႂ်ႈႁၵ်ႉႁၵ်ႉ ၸိူင်ႉၼႆ ဢိင်ၼိူဝ်ဢၼ်ႁဝ်းၶႃႈယူႇတူၺ်း ယူႇတၢင်းၼွၵ်ႈမၼ်း ႁဵတ်းတူၺ်းၼႆလႄႈ ႁဝ်းၶႃႈႁၵ်ႉဢမ်ႇလႆႈၶႃႈ။ ပေႃးပိူဝ်ႈမၼ်းမီးၽွၼ်းလီၼိူဝ်ႁဝ်း မၼ်းမီးၽွၼ်းလီဢီႈသင် လီၼိူဝ်ႁဝ်းၶႃႈၵေႃႈ ပႃးၵၼ်ႁၵ်ႉလႆႈ ပီႈၼွင်ႉႁဝ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ ယႃႇပေဝႆႉမႆႈၸပ်းၽၢၵ်ႇၵၼ်ဝႃႈ တူၺ်းၸဵတ်းၸဵတ်း တူၺ်းၸဵတ်းၸဵတ်းလႄႈ တႄႉဝႃႈ ႁဝ်းၶႃႈတူၺ်းတင်းသွင်တႃယဝ်ႉၼႃႇ ထွမ်ႇတင်းသွင်ႁူဢႃႉ တူၺ်းမူတ်းသၢင်မူတ်း တင်းသၢႆႉတင်းၶႂႃၼႃႇ ပီႈၼွင်ႉမိူင်းတႆးႁဝ်းၶႃႈတင်းသဵင်ႈၼႃႇ။ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉ ၵဝ်ၶႃႈၵေႃႈ မီးၵိၼ်ၶဝ်ႈယၢမ်းမၼ်းၵေႃႈၼႆ ပီႈၼွင်ႉၶႃႈ သဵင်ၵေႃႈ ပႆႇပေႃးၶႂ်ႈလီ ၵဝ်ၶႃႈတေမိူဝ်းႁိူၼ်းၼေႃႈၶႃႈၼႃႇ။ တီႈပီႈၼွင်ႉၶဝ် ၶဝ်ႈမႃးပၼ်ဢဵၼ်ပၼ်ႁႅင်း လႄႈမႃးထွမ်ႇၵဝ်ၶႃႈၵေႃႈ ဢဝ်ၸိုဝ်ႈၸႂ်ႈၵေႃႈ ဢဝ်ၸိုဝ်ႈၸႂ်ႈၵေႃႈ ပႅတ်ႈၶႃႈ။ ၵဝ်ၶႃႈယွၼ်းၼွမ်း မၢင်ၵေႃႉမၢင်ၸိုဝ်ႈ မၢင်ၶေႃႈ ဢမ်ႇမႅၼ်ႈထုၵ်ႇၸႂ်ပီႈၼွင်ႉၵေႃႈ ယွၼ်းၼွမ်းတႄႉတႄႉဝႃႈၶႃႈၼေႃႈ။ ပေႃးႁၵ်ႉၶူဝ်းၶဵဝ်ၵေႃႈ လႆႈယူႇၸွမ်းဝႃႉ လႆႈယူႇၸွမ်းဝႃႉပလွင် TNLA လႄႈ ၵဝ်ႈၵၢင်ႉလႄႈတင်း AA ပီႈၼွင်ႉၶဝ်ၶႃႈၼႃႇ။ ပေႃးႁၵ်ႉၶူဝ်းလၢႆးၵေႃႈ လႆႈၼွၼ်းၸွမ်းၵေႃႈ ၸႂ်တႆး ၸႅတ်ႈၸႅတ်ႈၸၢင်ႇၸၢင်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။